သုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ် 6 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ဝၼ်း 1 မူင်းၶႃႈၼေႃႈ။ ၽူပ်ႉထူပ်းတင်းၶႃႈႁဝ်း ပႃႈၼၢင်း ဢႅဝ်ႇလႄႇဢၢၼ်ႇၶၢဝ်ႇၶႃႈၼႃႈ။ မိူဝ်ႈၸဝ်ႉၼႆႉၵေႃႈ မီးၵၢၼ်ဢိတ်းၼိုင်ႈလႄႈ ဢမ်ႇတူဝ်ႈတၼ်း ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ ဢမ်ႇပႆႇမီး ယွၼ်ႉၼၼ်လႄႈ ၶႃႈဢမ်ႇပႆႇလႆႈလူပၼ်ၵေႃႈပႃး။ ၵူၺ်းၵႃႈဝႃႈ ပေႃးၶႃႈဢမ်ႇတၢင်ႇလုမ်းလုမ်းၼႆၵေႃႈ ႁမ်ႉၵူဝ်ပီႈၼွင်ႉၶဝ် မုင်ႈမွင်းႁေ ၶႃႈၵေႃႈမႃးလူၼႄၶႃႈၼႃႈ။ ၶၼ်ၶမ်းၼႆႉ တေမီးပီႈဢၢႆႈၵေႃႉၼိုင်ႈမႃးၶွမ်းမႅၼ်ႉၼေႃႈ ႁႂ်ႈဢမ်ႇလၢတ်ႈပႃးၶၼ်ၶမ်းၼႆ။ ၶၼ်ၶမ်းၼႆႉ တီႈတႄႉမၼ်းၼႆႉ ထိုင်ၵႂႃႇ 80 ပၢႆၶႃႈၼႃႈ မိူဝ်ႈလဵဝ်ၼႃႈ။ ၵူၺ်းၵႃႈဝႃႈ မၼ်းမီးၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇလႆႈၸႂ်လႄႈ ႁွင်ႉဢဝ်ၵူၼ်းၵႃႉၶၢႆၶမ်း ႁွင်ႉမိူဝ်းထူပ်းၶဝ်ၵေႃႈ ပၼ်သတိပၼ်ၾၢင်ႉၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၵၢၼ်ၵႃႉၶၢႆၶမ်းၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈလဵဝ်ၵေႃႈ ပိူၼ်ႈၵိုတ်းလိုဝ်ႈဝႆႉၶႃႈၼႃႈ။ ၶၼ်မၼ်းတႄႉၵေႃႈ ၶဝ်ၶၢႆၼႂ်းၶၼ်ၼိုင်ႈ ၵျၢပ်ႈ 7,950,000။ ၶၼ်မၼ်းမီးမွၵ်ႈၼၼ်ႉသေတႃႉၵေႃႈ ဢမ်ႇမီးၽႂ်လႆႈသိုဝ်ႉ ဢမ်ႇမီးၽႂ်လႆႈၶၢႆၼႆၶႃႈၼႃႈ။ လၢၼ်ႉၶမ်းၸိူဝ်းၼႆႉၵေႃႈ ပိၵ်ႉဝႆႉၵမ်ႈၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၶၼ်ငိုၼ်းၶႃႈၼႃႈ 1 ဝၢတ်ႇထႆး လႆႈယူႇမွၵ်ႈ 385 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇမွၵ်ႈ 4,500၊ ငိုၼ်းၶႄႇ 1 ယွၼ်ႇ လႆႈယူႇ 603 ၶၼ် ၸိူဝ်းၼႆႉၶႃႈၼႃႈ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ တေမီးမႃးဝႃႈ ၼႂ်းၸႄႈဝဵင်းတူၼ်ႈတီးၼႆႉၶႃႈၼေႃႈ မီး ၶွင်ႇသီႇသိုၵ်းမၢၼ်ႈၶဝ် ပၼ်ၶေႃႈသင်ႇလူင်းမႃး ယွၼ်းႁႂ်ႈၸဝ်ႈသင်ႇၶႃႇၶဝ် ၸဝ်ႈၶၢဝ်ၶဝ် ဢၼ်မီးယူႇၼႂ်းၸႄႈဝဵင်းတူၼ်ႈတီး လူတ်ႉၵႃးဢၼ်ၸႂ်ႉယူႇၼႂ်းၵျွင်းၸိူဝ်းၼႆႉ မီးလၢႆလမ်းၼႆႉ ႁႂ်ႈၶဝ်သူင်ႇ ႁႂ်ႈၸဝ်ႈသင်ႇၶႃႇၶဝ်ၸဝ်ႈ ႁဵတ်းသဵၼ်ႈမၢႆမၼ်းႁေသူင်ႇၼႆၶႃႈၼႃႈ။ ၼႂ်းၸႄႈဝဵင်းတူၼ်ႈတီး ၸႄႈတွၼ်ႈတူၼ်ႈတီးမူတ်းမူတ်းၼၼ်ႉၼႃႇၼေႃႈ။ ဢမ်ႇဝႃႈ ၵျွင်းၼႆႉမီးၵႃးလၢႆလမ်း ပဵၼ်သီယၢင် မၢႆမၼ်းၸိူင်ႉႁိုဝ် ယဝ်ႉၵေႃႈ ၵျွင်းၼႆႉ သင်ႇၶႃႇၶဝ်ၸဝ်ႈမီးလၢႆပႃး ၵႃးသမ်ႉမီးလၢႆလမ်း ၸႂ်ႉတီႈလႂ်လၢႆလၢႆၼႆႉ ႁႂ်ႈသူင်ႇပၼ်ႁူဝ်ယွႆႈမၼ်းၸိူင်ႉၼၼ်ၼႆၶႃႈဝႃႈၼႃႈ။ ဢၼ်ၼႆႉတႄႉၵေႃႈ ၶၢဝ်ႇဢွၵ်ႇမႃးၶႃႈၼေႃႈ။ ယၢပ်ႇၸႂ်ဢိတ်းၼိုင်ႈၼၼ်ႉၶႃႈၼႃႈ။ ၼႆႉၵေႃႈ ၶႃႈဢဝ်တီႈၶၢဝ်ႇမႄႈၶွင်ႁေၵေႃႈ မႃးလူၼႄပီႈၼွင်ႉၶဝ်ၶႃႈၼႃႈ။ ၼႂ်းဝဵင်းတူၼ်ႈတီးၼႆႉ ၼႂ်းဝဵင်း ၼိူဝ် ယွၼ်းၼွမ်းဢိင်ၶႃႈၼႃႈ မၼ်းပဵၼ်လိၵ်ႈမၢၼ်ႈဝႃႈ ယဝ်ႉၶႃႈ မႃးလႄႇတၢင်းၼွၵ်ႈၼႆႉ မၼ်းၵႂၢင်ႈဢိတ်းၼိုင်ႈၼႃႈ။ မီးယူႇ 22 ပွၵ်ႉၼႆၶႃႈၼႃႈ ၼႂ်းဝဵင်းတူၼ်ႈတီးၼႆႉ။ ၼႂ်း 22 ပွၵ်ႉၼႆႉ ၵျွင်းမုၼ်ၸဝ်ႈတင်းမူတ်းမူတ်း မီး 103 ၵျွင်းၼႆၶႃႈ။ ၼႂ်းဝဵင်းဢေးတႃႇယႃႇ မီး 28 ၵျွင်း၊ ၼႂ်းသူၺ်ႇၺွင်ႇ မီး 31 ၵျွင်း၊ ၼႂ်းဝဵင်းၵျွၵ်ႉတလူင်း မီးသွင်ၵျွင်း၊ ယဝ်ႉၵေႃႈ ႁိမ်းႁွမ်းၸိူဝ်းၼၼ်ႉတႄႉၵေႃႈ တင်းမူတ်းမူတ်းၵေႃႈ မီးယူႇ 364 ၵျွင်းၼႆၶႃႈၼႃႈ။ ၸရၢင်းၸဝ်ႈသင်ႇၶႃႇ ဢၼ်မီးသမ်ႉမီး 2,700 ပၢႆၼႆၶႃႈ ပႃးမၼ်းၼေႃႈ။ ၸဝ်ႈသၢင်ႇသမ်ႉမီး 6,900 ပၢႆၼႆၶႃႈၼႃႈ။ ၼႂ်းသဵၼ်ႈမၢႆ ဢၼ်မီးဝႆႉၼႂ်းမိုဝ်း သဵၼ်ႈမၢႆ ႁူဝ်ၼပ်ႉၸဝ်ႈသင်ႇၶႃႇၶဝ် ဢၼ်ႁူဝ်ၼပ်ႉၸဝ်ႈသင်ႇၶႃႇလႄႈ ႁူဝ်ၼပ်ႉၵျွင်း ဢၼ်မီးၼႂ်းဝဵင်းတူၼ်ႈတီးၼၼ်ႉၼႃႇၼေႃႈ။ ဢိင်ၼိူဝ်လွင်ႈၼႆႉႁေၵေႃႈ ၶဝ်တေလႆႈၵဵပ်းသဵၼ်ႈမၢႆၼၼ်ႉၶႃႈၼႃႈ။ ၵျွင်းၼႆႉမီးလူတ်ႉလၢႆလမ်း ဢဝ်ၸႂ်ႉၵႂႃႇၸိူင်ႉႁိုဝ်ၼႆ ႁူဝ်ယွႆႈမၼ်း ၶဝ်ႁႂ်ႈသူင်ႇပၼ်ပႃးၸိူင်ႉၼႆၼႆၶႃႈဝႃႈ ၼႂ်းဝဵင်းတူၼ်ႈတီးၼေႃႈ။ ယဝ်ႉၵေႃႈ မီးထႅင်ႈ လွင်ႈၼမ်ႉထူမ်ႈၼႆႉၵေႃႈ ဢမ်ႇပႆႇယဝ်ႉၶႃႈၼႃႈ။ ၼမ်ႉထူမ်ႈၼႆႉ ၼႂ်းမိူင်းတႆးပွတ်းၸၢၼ်း ယွၼ်ႉပိူဝ်ႈၼမ်ႉထူမ်ႈတႄႉတႄႉဝႃႈဝႃႈလႄႈ ၼႂ်းၸႄႈဝဵင်းပၢင်လွင်း ႁႄႈ ၸႄႈဝဵင်းႁၢႆးဝူဝ်းၼႆၶႃႈၼေႃႈ။ ၵူၼ်းပိုၼ်ႉတီႈ ဢၼ်ႁဵတ်းၵၢၼ်ပုၵ်းသွမ်ႈ ဢၼ်ၶုၵ်းဝႆႉၽၵ်းၵၢတ်ႇလုင်းၶဝ်ၸိူဝ်းၼႆႉ ၼမ်ႉထူမ်ႈပႅတ်ႈ ၽၵ်းၵၢတ်ႇလုင်းၶဝ်သဵင်ႈႁေၵေႃႈ ပဵၼ်ဢၼ်သုမ်းတႄႉသုမ်းဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၸဝ်ႈဝႃႈ ထူမ်ႈၶဝ်ႈဝႆႉၶႃႈၼႃႈ။ မိူဝ်ႈဝႃးၼႆႉ ပဵၼ်မၢၵ်ႇၽိတ်ႉဝႃႈ ၵူဝ်ဝႃႈ ၼႂ်းထုင်ႉၼွင်ႁၢႆးယႃႈၼေႃႈ။ ပေႃးဝႃႈ ၵၢၼ်ပုၵ်းသွမ်ႈၼႂ်းမိူင်းတႆးပွတ်းၸၢၼ်း မိူဝ်ႈလဵဝ်ၼႆႉ လႆႈထူပ်းၽေးၼမ်ႉထူမ်ႈတင်းမူတ်းၼေႃႈ ၼၼ်ႉၶႃႈၼႃႈ။ ဢၼ်ၶၢဝ်ႇ ဢၼ်လၢၵ်ႇလၢႆး မီးထႅင်ႈႁူဝ်ၼိုင်ႈၶႃႈၼႃႈ ၶၢဝ်ႇမႄႈၶွင်ၼင်ႇၵဝ်ႇၼေႃႈ။ မိူဝ်ႈဝႃးၼႆႉ ၽၢႆႇမိူင်းၵမ်ႇပူးၶျႃးၼႆၶႃႈၼႃႈ ၸွမ်ၽွင်းလူင်ၶဝ် ႁွမ်သၼ်ႇမႃႇၼတ်ႉၼႆၼေႃႈ ႁွင်ႉဢဝ်ၵူၼ်းႁဵတ်းၵၢၼ်မၼ်း ၵူၼ်းႁဵတ်းၵၢၼ် မိူင်းၵမ်ႇပူးၶျႃး ပွၵ်ႈၶိုၼ်းမိူဝ်းမိူင်းၶဝ်မူတ်းမူတ်းၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ မီးလွင်ႈၶဵင်ႈၶႅင်တေႃႇၵၼ်ၶႃႈၼႃႈ သွင်မိူင်းၼႆႉ ပီႈၼွင်ႉၶဝ်ၵေႃႈ တေလႆႈထွမ်ႇငိၼ်းယူႇၼေႃႈ ၶၢဝ်ႇၵမ်ႈၽွင်ႈၼႃႈ။ ဝၢႆးၼၼ်ႉ ၵွပ်ႈပိူဝ်ႈၶဝ်ၶဵင်ႈၶႅင်လွင်ႈၼႃႈလိၼ်တေႃႇၵၼ် ပူၼ်ႉပႅၼ်တေႃႇၵၼ်ႁေ မီးၵၢၼ်ႁၢင်ႈသိုၵ်းတေႃႇၵၼ် တင်းသွင်ၽၢႆႇ ထွႆဢွၵ်ႇၵႂႃႇယဝ်ႉၼႆသေတႃႉၵေႃႈ သမ်ႉတိုၵ်ႉၵိုတ်းဝႃႈ ပဵၼ်ၼၼ်ပဵၼ်ၼႆၼႆ ပႆႇတူၵ်းလူင်းၵၼ်လႆႈလီလီၶႃႈၼႃႈ။ ၼႂ်းမိူဝ်ႈဝႃးၼႆႉၵေႃႈ ၽၢႆႇၵမ်ႇပူးၶျႃး ႁွင်ႉဢဝ်ၵူၼ်းႁဵတ်းၵၢၼ်ၶဝ် ဢၼ်မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ပွၵ်ႈၶိုၼ်းမိူဝ်းမူတ်းမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလၢၵ်ႇလၢႆးထႅင်ႈႁူဝ်ၼိုင်ႈ ဢၼ်ၶႂ်ႈမႃးလၢတ်ႈၼႄတီႈပီႈၼွင်ႉၶဝ် တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶႃႈတေမီးမွၵ်ႈၼႆႉၵူၺ်းၶႃႈၼႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶႅၼ်းတေႃႈပႂ်ႉမုင်ႈမွင်းၶၢဝ်ႇမႂ်ႇ ဢၼ်တေမႃးၼႂ်းႁူဝ်ၶမ်ႈၼၼ်ႉႁေၵေႃႈ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။